ၸၢတ်ႈၼႆႉၵေႃႈ လႆႈယူႇၸွမ်းၵၼ် မူၼ်ႈမူၼ်ႈၵျေႃႇၵျေႃႇ၊ ၸၢတ်ႈၼႃႈၵေႃႈ ၶႂ်ႈယူႇၸွမ်းၵၼ် မူၼ်ႈမူၼ်ႈၵျေႃႇၵျေႃႇထႅင်ႈ။ မိူၼ်ၼင်ႇၸၢတ်ႈၼႆႉ လႆႈယူႇၸွမ်းၵၼ် မူၼ်ႈမူၼ်ႈၵျေႃႇၵျေႃႇ မီးတၢင်းသိူဝ်းၸႂ် ၸႂ်ၵေႃႈၵတ်းယဵၼ် မိူၼ်ၼင်ႇၵေႃႉႁၵ်ႉၵၼ်ၼႆႉ ဢမ်ႇၼၼ်ၵေႃႈ ဢၼ်ပဵၼ်ၽူဝ်ပဵၼ်မေးၵၼ်ၼႆႉ တႄႉၵႂႃႇၸိူင်ႉၼႆၶႃႈ။ သင်ၸိူဝ်ႉဝႃႈ ၶႂ်ႈယူႇၸွမ်းၵၼ် မူၼ်ႈမူၼ်ႈၵျေႃႇၵျေႃႇ ၸၢတ်ႈၼႆႉသေဢမ်ႇၵႃး ႁူမ်ႈပႃးၸၢတ်ႈၼႃႈၼႆၸိုင်ဝႃႈ မီးယူႇလွၵ်းလၢႆးသီႇလွင်ႈ ႁဝ်းၶႃႈတေလႆႈမီးၼႆၶႃႈ။ ဢေႃႈၶႃႈ မၢႆၼိုင်ႈ သတ်ႉထႃႇၼႆၶႃႈ။ ႁဝ်းၶႃႈတေလႆႈမီးသတ်ႉထႃႇ လွင်ႈယုမ်ႇယမ် ႁဝ်းၶႃႈၵေႃႈ တေလႆႈမိူၼ်ၵၼ်ၼႆၶႃႈ။ ဢေႃႈ ၶေႃႈမၢႆသွင်မႃးၶႃႈ သီႇလၼႆၶႃႈ။ သီႇလႁဝ်းၶႃႈၵေႃႈ တေလႆႈမိူၼ်ၵၼ်။ သီႇလဢၼ်ဝႃႈၼၼ်ႉ ၶႂ်ႈပွင်ႇဝႃႈ လွင်ႈတၢင်းၵျၢင်ႉတၢင်းၵမ်ႁဝ်းၶႃႈ တၢင်းႁဵတ်းသၢင်ႈႁဝ်းၶႃႈၵေႃႈ တေလႆႈမိူၼ်ၵၼ်ၼႆၶႃႈ။ ၶေႃႈမၢႆသၢမ်ၶႃႈ ၸႃႇၵၼႆႉ လွင်ႈလူႇလွင်ႈတၢၼ်း လွင်ႈယိင်ႈမႅၼ်ႈ လွင်ႈၸွႆႈထႅမ်ပိူၼ်ႈ တႄႉၵႂႃႇၸိူင်ႉၼႆၶႃႈ။ ယွၼ်ႉၼၼ်လႄႈ ဢၼ်ၼႆႉၵေႃႈ ပႃးဢၼ်ၼိုင်ႈၼႆၶႃႈ။ ၶေႃႈၵႂၢမ်းၵမ်းလိုၼ်းသုတ်း ပိင်ႇၺႃႇၼႆၶႃႈ။ လွင်ႈတၢင်းႁူႉတၢင်းႁၼ် ႁဝ်းၶႃႈၵေႃႈ တေလႆႈမိူၼ်ၵၼ်ၼႆၶႃႈၼႃႇ။ ပေႃးႁဝ်းၶႃႈမီးသီႇလွင်ႈမိူၼ်ၵၼ်ၼႆၸိုင်ၼႆ ၸၢတ်ႈၼႆႉသေဢမ်ႇၵႃး ၸၢတ်ႈၼႃႈၵေႃႈ ႁဝ်းၶႃႈတေယူႇၸွမ်းၵၼ် မူၼ်ႈမူၼ်ႈၵျေႃႇၵျေႃႇ ယဝ်ႉၵေႃႈ တေၵတ်းၵတ်းယဵၼ်ယဵၼ်ၸွမ်းၵၼ်ၼႆၶႃႈၼေႃႈ။ ဢၼ်ၼႆႉပဵၼ် ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈႁဝ်း ႁေႃးဝႆႉၼႆလႄႈ ၸဝ်ႈႁဝ်းၸင်ႇၶိုၼ်းဢဝ်မႃးတေႃႇတႆႇၶႆႈၼႄပၼ် ၸဵမ်ၼွင်ႉယိင်းၼွင်ႉၸၢႆး ပီႈဢၢႆႈပီႈၼၢင်း ပွၵ်ႇသထႃႇ ယွၵ်ႇတၵႃႇႁဝ်းၶဝ် တင်းမူတ်းတင်းသဵင်ႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ် ပရိသတ်ႈႁဝ်းၶဝ် တင်းမူတ်းတင်းသဵင်ႈၶႃႈ တီႈလႆႈတူၺ်းပၼ် ၶလိပ်ႉဝီႇတီႇဢူဝ်ႇႁူဝ်ၼႆႉယူႇၶႃႈ။ ၸင်ႇၶိုၼ်းထူပ်းၵၼ် ၼႂ်းဝီႇတီႇဢူဝ်ႇႁူဝ်ၼႃႈမႂ်ႇၶႃႈ။ ၸဝ်ႈႁဝ်း ၸဝ်ႈဢေႃးၸေႃး ၸဝ်ႈဢိူၼ်းၶိူဝ်း ၸူဝ်ႈၶၢဝ်းၵုၼ်သီႁူဝ်ၼႆၶႃႈ။ မႂ်ႇသုင်ၶႃႈ။